မႂ်ႇသုင် ပေႃႈမႄႈပီႈၼွင်ႉၶဝ်တင်းသဵင်ႈၶႃႈ။ မိူဝ်ႈၼႆႉ ႁဝ်းၶႃႈ ၶႆႈၸႂ် လွင်ႈဢၼ်ၸိုဝ်ႈဝႃႈ ႁႂ်ႈၼမ်ႉဢသၢၵ်ႈလႆဢွၵ်ႇၼႂ်းသူၸဝ်ႈတႃႉ ၼၼ်ႉၵၼ်သေၵမ်းၶႃႈ။ လွင်ႈတၢင်းဢၼ်ၼမ်ႉဢသၢၵ်ႈလႆဢွၵ်ႇၼၼ်ႉ ပေႃးႁဝ်းၶႃႈၽတ်းဢၢၼ်ႇ သမ်ႇမႃႇၵျၢမ်းလိၵ်ႈၸိုင် တေလႆႈႁၼ်ၸဵမ်မိူဝ်ႈဢွၼ်တၢင်းဝႆႉယဝ်ႉၶႃႈ။ ၽြႃးပဵၼ်ၸဝ်ႈ ၽၼ်းသၢင်ႈၶိူင်ႈပိူင်ၵၢင်ႁၢဝ် တင်းလိၼ်မိူင်း ၵူႈဢၼ် ဢၼ်ယဝ်ႉတူဝ်ႈၵႂႃႇလီလီငၢမ်းငၢမ်းယဝ်ႉၼၼ်ႉ ပုၼ်ႈတႃႇၵူၼ်းတေယူႇၵေႃႈ မၼ်းၸဝ်ႈသၢင်ႈႁဵတ်းမႄးႁႅၼ်းသူၼ်ဢေႇတိၼ်ႇပၼ်ဝႆႉၶႃႈဢေႃႈ။ ၵႃႈၼႂ်းသူၼ်ဢေႇတိၼ်ႇၼၼ်ႉ မီးဝႆႉတူၼ်ႈမႆႉတူၼ်ႈတွၵ်ႇ ဢၼ်လီၵိၼ်ၵူႈမဵဝ်းမဵဝ်းဝႆႉယဝ်ႉၶႃႈဢေႃႈ။ မိူဝ်ႈယၢမ်းၼၼ်ႉၸိုင် ၽြႃးပဵၼ်ၸဝ်ႈ ယင်းဢမ်ႇႁႂ်ႈၽူၼ်တူၵ်းတိူဝ်ႉၶႃႈ။ ၵူၺ်းၵႃႈ သူၼ်ဢေႇတိၼ်ႇၼႆႉ ပဵၼ်ဢၼ်သႃႇယႃႇႁၢင်ႈလီလႄႈ တဵမ်ဝႆႉတင်းမၢၵ်ႇတင်းႁူင်း ၼမ်ၼႃႇၶႃႈဢေႃႈ။ ႁဵတ်းသင်လႄႈ သူၼ်ဢေႇတိၼ်ႇလႆႈပဵၼ်ၸိူင်ႉၼင်ႇၼၼ်ၶႃႈ။ ၵျၢမ်းငဝ်းၵမ်ႇၽႃႇ ၶၼ်းလူင် 2 ၶၼ်းဢွၼ်ႇ 11 ၼႆႉ လၢတ်ႈဝႆႉဝႃႈ မီးၼမ်ႉမႄႈၼိုင်ႈ လႆၵႂႃႇၵႃႈၼႂ်းသူၼ်ဢေႇတိၼ်ႇလႄႈ ႁဵတ်းႁႂ်ႈသူၼ်ယၢမ်းဢေႃႈ။ ယဝ်ႉသေဢမ်ႇၵႃး ၼမ်ႉမႄႈၼၼ်ႉ လႆပူၼ်ႉဢွၵ်ႇသေ သူၼ်ဢေႇတိၼ်ႇၵႂႃႇလႄႈ တႅၵ်ႇၽႄပဵၼ်ၵႂႃႇသီႇၵႄႈဢေႃႈ။ ၵႄႈတီႈၼိုင်ႈ လႆႈၸိုဝ်ႈဝႃႈ ၼမ်ႉမႄႈၽိသူၼ်ႇလႄႈ လႆလူင်းၸွမ်းမိူင်းႁႃႇဝိလႃႉ တီႈဢၼ်မီးၶမ်းၼၼ်ႉၶႃႈဢေႃႈ။ ၶမ်းမိူင်းၼၼ်ႉ ပဵၼ်တၢင်းဢၼ်ၸႅတ်ႈလီၼႃႇၶႃႈ။ ၵႄႈတီႈသွင် လႆႈၸိုဝ်ႈၼမ်ႉမႄႈၵိႁူၼ်ႇလႄႈ လႆလူင်းၸွမ်းမိူင်းဢီႇတီႇယူဝ်းပီးယႃးၶႃႈ။ ၼမ်ႉၵႄႈတီႈသၢမ်ၼၼ်ႉ လႆႈၸိုဝ်ႈၼမ်ႉမႄႈထိၵရိတ်ႉၶႃႈ။ ၼမ်ႉမႄႈထိၵရိတ်ႉၼႆႉ လႆၵႂႃႇၽၢႆႇတၢင်းဝၼ်းဢွၵ်ႇ မိူင်းဢႃႇသီႇရီႇယႃးသေယဝ်ႉ ၵႄႈတီႈသီႇ ပဵၼ်ၼမ်ႉဢုၽရၢတ်ႉၶႃႈဢေႃႈ။ ဢၼ်ပဵၼ်ၼမ်ႉသီႇၵႄႈၼႆႉ လႆၵႂႃႇၵႃႈလႂ်ၵေႃႈ ပဵၼ်ဢၼ်သႃႇယႃႇလႄႈ မီးမင်ႇၵလႃႇၼႃႇၶႃႈ။ မၼ်းမိူၼ်ၸိူင်ႉၼင်ႇ ၼႂ်းၵျၢမ်း ဢေႇသၵေႇလ ဢၶၢၼ်းလူင် 47 ဢၶၢၼ်းဢွၼ်ႇ 7 ထိုင် 12 ၼၼ်ႉၶႃႈယဝ်ႉ။ ၼႂ်းၵျၢမ်းၼၼ်ႉ လႆႈတႅမ်ႈမၢႆဝႆႉဝႃႈ ၼမ်ႉႁွင်ႈဢၼ်လႆဢွၵ်ႇၸွင်ႇပိၵ်ႉမၢၼ်ႇၸဝ်ႈၽြႃးၼၼ်ႉၶႃႈဢေႃႈ။ ၼမ်ႉၼၼ်ႉလႆၵႂႃႇၽႃႇလၢတ်ႈ မိူင်းတၢင်းဝၼ်းဢွၵ်ႇလႄႈ လူင်းၸွမ်းၼမ်ႉႁွင်ႈယေႃးတၢၼ်ႇသေယဝ်ႉ လႆၶဝ်ႈၵႃႈၼႂ်းပၢင်ႇလၢႆႇတႆးလႄႈ မၼ်းႁႂ်ႈၼမ်ႉၵိူဝ်ၼၼ်ႉ ပဵၼ်ၼမ်ႉဝၢၼ်မႃးၶႃႈဢေႃႈ။ ၵႃႈတီႈဢၼ်ၼမ်ႉႁွင်ႈလႆၵႂႃႇထိုင်ၼၼ်ႉ တူဝ်သတ်းတူဝ်မႅင်း ၵူႈဢၼ်ဢၼ်တင်းလၢႆၼၼ်ႉ ပဵၼ်တၢင်းဢၼ်ၼမ်ၶိုၼ်ႈမႃးၽႄႈမႃးၶႃႈ။ ပႃၵေႃႈပဵၼ်တၢင်းဢၼ်ၼမ်လိူင်ႇၼႃႇၶႃႈ။ ဢိၵ်ႇတင်းတူဝ်သတ်းတဝႃႇ ဢၼ်မီးၸိူဝ်းၼၼ်ႉ ဢသၢၵ်ႈလိပ်းမႃးၶႃႈဢေႃႈ။ ၵႃႈတီႈသွင်ၽၢႆႇၽင်ႇၼမ်ႉႁွင်ႈၼၼ်ႉ တၵ်းမီးတူၼ်ႈဢၼ်လီၵိၼ် ၵူႈၸိူဝ်ႉၵူႈမဵဝ်းသေဢမ်ႇၵႃး မႂ်မၼ်းဢမ်ႇၸၢင်ႈႁဵဝ်ႇ ဢမ်ႇၸၢင်ႈႁႅင်ႈ၊ မၢၵ်ႇမၼ်းၵေႃႈ ဢမ်ႇၸၢင်ႈထၢတ်ႇ ဢမ်ႇၸၢင်ႈဝၢႆးလႄႈ မီးမၢၵ်ႇဢၼ်ၼုမ်ႇ ၵူႈလိူၼ်သေႇသေႇၶႃႈဢေႃႈ။ လွင်ႈမၼ်းၸမ်ႉ ၼမ်ႉပုၼ်ႈတႃႇတူၼ်ႈမႆႉၼၼ်ႉ လႆဢွၵ်ႇသေ ၵႃႈတီႈၸွင်ႇပိၵ်ႉမၢၼ်ႇၸဝ်ႈၽြႃးမႃးၼၼ်ႉၶႃႈလႄႈဢေႃႈ။ မၢၵ်ႇမၼ်းၸိူဝ်းၼၼ်ႉ ပဵၼ်မၢၵ်ႇဢၼ်လီၵိၼ်လီၶူပ်းလႄႈ မႂ်မၼ်းၵေႃႈ ပဵၼ်ယႃႈယႃပုၼ်ႈၵူၼ်းတင်းလၢႆဢေႃႈၼႆ တႅမ်ႈဝႆႉမီးၸိူင်ႉၼႆၶႃႈ။ ပဵၼ်တၢင်းဢၼ်လီပျေႃႇသိူဝ်းၸႂ်ၵႃႈႁိုဝ်ၶႃႈၼေႃႈ။ ၵူၺ်းၵႃႈ ၵူၼ်းဢၼ်ပဵၼ်ဢႃႇတမ်ႇတင်းဢေႇဝႃႉ ၶဝ်သွင်ၵေႃႉၼၼ်ႉ ၵွပ်ႈပိူဝ်ႈဢမ်ႇထွမ်ႇၵႂၢမ်းၽြႃးပဵၼ်ၸဝ်ႈလႄႈ လႆဢွၵ်ႇသေ သူၼ်ဢေႇတိၼ်ႇၵႂႃႇၶႃႈဢေႃႈ။ ဢမ်ႇလႆႈတၢင်းလီၽြႃးပဵၼ်ၸဝ်ႈလႄႈ လႆႈတၢင်းဢၼ်ၵိၼ်ဝႃႈၼၼ်ႉၵူၺ်းၶႃႈယဝ်ႉ။ လႆႈၵႆယၢၼ်လူၺ်ႈတၢင်းလီၽြႃးပဵၼ်ၸဝ်ႈသေ လႆႈထူပ်းႁၼ် တၢင်းဢၼ်တဵမ်ဝႆႉတင်းဢမင်ႇၵလႃႇၼၼ်ႉၵူၺ်းၶႃႈဢေႃႈ။ တၢင်းဢၼ်ဝၢၼ်ဢၼ်ၸဵမ်းလႆလူင်းၼၼ်ႉ ထၢတ်ႇႁၢႆလႄႈ တၢင်းဢၼ်တုၵ်ႉၶ ၼမ်ႉဢၼ်ၶုၼ်ႇၶုၼ်ႇၵူၺ်း လႆဢွၵ်ႇမႃးၶႃႈဢေႃႈ။ ၸႃႉၸဵမ်မိူဝ်ႈၼၼ်ႉၵႂႃႇ ၼမ်ႉဢၼ်လႆဢွၵ်ႇၵႃႈတီႈဢႃႇတမ်ႇ ဢိၵ်ႇတင်းၸိူဝ်ႉၶိူဝ်းမၼ်း ဢၼ်ပဵၼ်ၵူၼ်းတင်းသဵင်ႈတင်းလူင် လႆႈမီးတၢင်းဢၼ်ယၢပ်ႇၸႂ်ၶၼ်ၸႂ်သေဢမ်ႇၵႃး ၵွပ်ႈပိူဝ်ႈၶဝ်လႄႈ ၵူၼ်းၼမ်ၼႃႇ လႆႈထူပ်းတၢင်းဢၼ်တုၵ်ႉၶ တၢင်းဢၼ်တၢႆၼၼ်ႉၶႃႈယဝ်ႉ။ မၼ်းမိူၼ်ၼမ်ႉဢၼ်လၢတ်ႈဝႆႉၼႂ်း ယေႇသၵေႇလ ဢၶၢၼ်းလူင် 47 ဢၶၢၼ်းဢွၼ်ႇ 11 ၼၼ်ႉၶႃႈယဝ်ႉ။ ၼႂ်းၵျၢမ်းၼၼ်ႉ လၢတ်ႈဝႆႉၸိူင်ႉႁိုဝ်၊ ၼမ်ႉၶုၼ်ႇတင်းလၢႆ ဢိၵ်ႇတင်းၼမ်ႉၵူမ်ႇတင်းလၢႆၸမ်ႉ ဢမ်ႇပဵၼ်ၼမ်ႉဝၢၼ်၊ တၵ်းပဵၼ်မေႃႇၵိူဝ်ယူႇသေႇသေႇလႄႈ ၽုၵ်ႇသွမ်ႈသင်ၵေႃႈဢမ်ႇဢွၵ်ႇ၊ ပႃၵေႃႈဢမ်ႇဢသၢၵ်ႈလိပ်းလႆႈၼႂ်းမၼ်းၶႃႈၼႆ ဝႃႈဝႆႉၸိူင်ႉၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ၵူၼ်းၼမ်ၼႃႇ ဢွၼ်ၵၼ်သွၵ်ႈႁႃၼမ်ႉႁွင်ႈ ဢၼ်မီးဢသၢၵ်ႈၼၼ်ႉယူႇၶႃႈဢေႃႈ။ ၵူၼ်းၼမ်ၼႃႇ ဢွၼ်ၵၼ်ၶတ်းၸႂ်ၵျူဝ်းၸႃး သွၵ်ႈႁႃမႄႈၼမ်ႉဢသၢၵ်ႈ ယဝ်ႉဢမ်ႇၵႃး ၵႃႈၼင်ႇဢၼ်ၶဝ်တၢတ်ႈၼိုင်လႆႈၼၼ်ႉ ဢွၼ်ၵၼ်ၶုတ်းၼမ်ႉမေႃႇၼမ်ၼႃႇ ၵူၺ်းၵႃႈ ၶဝ်ဢမ်ႇလႆႈထူပ်းႁၼ်သင်ၶႃႈ။ ႁဵတ်းၵုသူဝ်ႇတၢင်းလီၼမ်ၼမ်ၵေႃႈ ဢမ်ႇလႆႈတၢင်းဢၼ်ၼိမ်ၸႂ်သိူဝ်းပျေႃႇၸႂ်လႆႈၼၼ်ႉ မၼ်းမိူၼ်ၸိူင်ႉၼင်ႇၼၼ်ၶႃႈယဝ်ႉ။ ၵွပ်ႈပိူဝ်ႈၼၼ်လႄႈ ၽြႃးပဵၼ်ၸဝ်ႈ ပွႆႇၸႂ်ႉလုၵ်ႈၸဝ်ႈပႃးလဵဝ် ဢၼ်ပဵၼ်ၽြႃးၸဝ်ႈယေႇသု လူင်းမႃးၼႂ်းလေႃးၵလိၼ်မိူင်းၼႆႉၶႃႈယဝ်ႉ။ မိူဝ်ႈဢၼ်ၸဝ်ႈယေႇသု လၢတ်ႈတေႃႇၵၼ်တင်းမႄႈယိင်း ဢၼ်မႃးတၵ်းၼမ်ႉ တီႈၼမ်ႉမေႃႇယႃႇၵုပ်ႈၼၼ်ႉၸိုင် မၼ်းၸဝ်ႈဝႃႈ ၼမ်ႉဢၼ်ဢွၵ်ႇမႃးၼႂ်းၼမ်ႉမေႃႇၼႆႉၸိုင် ၸၢင်ႈႁႂ်ႈသူယၢၵ်ႇထႅင်ႈဢိူဝ်ႈ။ ပေႃးသူၵိၼ်ၼမ်ႉဢၼ်ၵဝ်ပၼ်သူၼၼ်ႉၸိုင် သူတၵ်းဢမ်ႇယၢၵ်ႇထႅင်ႈသေပွၵ်ႈ။ ၵွပ်ႈပိူဝ်ႈဝႃႈ ၵဝ်ပဵၼ်ၼမ်ႉဢသၢၵ်ႈလႄႈ ၵေႃႉဢၼ်ၵိၼ်ၼၼ်ႉ တၵ်းလႆႈထႃႇဝရႃႉဢသၢၵ်ႈဢိူဝ်ႈ ဝႃႈၼႆ ၼႂ်းၵျၢမ်းယူဝ်းႁၢၼ်ႇ ဢၶၢၼ်းလူင် 4 ၶၢၼ်းၼွၼ်း 13 ထိုင် 14 ၼႆႉ တႅမ်ႈဝႆႉၸိူင်ႉၼႆၶႃႈ။ ပီႈၼွင်ႉၶဝ်ၶႃႈ ပေႃးထဝ်ႈဝႃႈ ၵႃႈတီႈၽၢႆႇသၢႆႉမိုဝ်းသူၸဝ်ႈ မီးၼမ်ႉမေႃႇဢၼ်လိုၵ်ႉလႄႈ တၵ်းယၢပ်ႇၼႃႇ။ ၵူၺ်းသေဢမ်ႇၵႃး ၼမ်ႉဢၼ်မီးၼႂ်းၼမ်ႉမေႃႇၼႆႉၵေႃႈ ပဵၼ်ၼမ်ႉဢၼ်ၵူဝ်ႈဢၼ်ၵိူၵ်ႇ ပဵၼ်ၼမ်ႉၵုမ်ႇၼမ်ႉလိၼ် ပေႃးၵိၼ်သမ်ႉတေပဵၼ်ၽႅတ်ႈ ဢၼ်ၼၼ်ႉပဵၼ်ၽၢႆႇၼိုင်ႈ။ ၵႃႈတီႈၽၢႆႇၶႂႃမိုဝ်းသမ်ႉ ပဵၼ်ၼမ်ႉၵႄးဢၼ်သႂ်ၼႃႇၼႃႇ ၵေႃႉဢၼ်ၵိၼ်ၵေႃႈတၵ်းယူႇလီ ပေႃးဢၢပ်ႇၵေႃႈ ၼိူဝ်ႉၼင်ၵေႃႈႁၢင်ႈလီ ၵေႃႉလဵၵ်ႉၵေႃႉယႂ်ႇၵေႃႈ ဢဝ်လႆႈငၢႆႈငၢႆႈၶႃႈ။ ပေႃးၵိၼ်ၼႆႉ မီးဢဵၼ်ႁႅင်း မိူဝ်ႈၶိင်ႇၼၼ်ႉ သူၸဝ်ႈသမ်ႉၶႂ်ႈယၢၵ်ႇၼမ်ႉၼႃႇၼႃႇယဝ်ႉ သူၶဝ်သမ်ႉမီးၶိုင်ႈၵၢင် ၼမ်ႉသွင်မဵဝ်းၼၼ်ႉယဝ်ႉ။ ပေႃးၸိူင်ႉၼၼ် သူၸဝ်ႈၶဝ်တေလိူၵ်ႈၽၢႆႇသၢႆႉႁိုဝ် ၼမ်ႉၽၢႆႇၶႂႃႁိုဝ်။ ၼမ်ႉမေႃႇဢၼ်လိုၵ်ႉၼႃႇၸိုင် ပဵၼ်ၼမ်ႉဢၼ်ၸပ်းသႅင်ႇၵၼ်တင်းလေႃးၵႃႉၼႆႉၶႃႈယဝ်ႉ။ လႆႈႁဵတ်းဢဝ်ႁင်းၵူၺ်းၶႃႈ လႆႈတၵ်းဢဝ်ႁင်းၵူၺ်းၶႃႈ။ ႁဵတ်းသင်ယူႇသေၵေႃႈယႃႇ ထၢင်ႇတေလႆႈၼမ် သမ်ႉဢမ်ႇလႆႈသင်မႃး။ ႁဵတ်းပၼ်ပိူၼ်ႈလီလီယူႇသေၵေႃႈယႃႇ ထၢင်ႇတေလႆႈလီ သမ်ႉလႆႈဢၼ်ၸႃႉ ပဵၼ်ၵႃႈဢႃႉမင်ႇၵလႃႇၵူၺ်းၵူၺ်းၶႃႈယဝ်ႉ။ ၼမ်ႉမႄႈၼမ်ႉၵႄးသမ်ႉ ပဵၼ်ၼမ်ႉဢၼ်လႆဢွၵ်ႇမႃးၵႃႈၼႂ်းၸဝ်ႈၽြႃး ပဵၼ်ၼမ်ႉဢၼ်ႁႂ်ႈမီးဢသၢၵ်ႈ ပဵၼ်ၼမ်ႉဢၼ်ႁႂ်ႈပေႇၸႂ်ၼိမ်ၸႂ် ၵတ်းယဵၼ်ၸႂ်ၶႃႈဢေႃႈ။ ၵႃႈၼႂ်းၵျၢမ်းယူဝ်းႁၢၼ်ႇ ဢၶၢၼ်းလူင် 7 ဢၶၢၼ်းဢွၼ်ႇ 37 ထိုင် 39 ၼႆႉလၢတ်ႈဝႃႈ ပေႃးသေၵေႃႉသေၵူၼ်း တွင်ႉမႆႈၼမ်ႉၸိုင် မႃးတီႈၵဝ်လႄႈၵိၼ်တႃႉ ဝႃႈၸိူင်ႉၼင်ႇၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ပီႈၼွင်ႉၶဝ် ၵေႃႉဢၼ်လိူၵ်ႈဢဝ်ၸဝ်ႈယေႇသုလႄႈ မႃးတီႈမၼ်းၸဝ်ႈသေ ၵိၼ်ၼမ်ႉဢၼ်မၼ်းၸဝ်ႈပၼ်ၼၼ်ႉ တၵ်းလႆႈႁႅင်းၼမ်ႉၼၼ်ႉၶႃႈဢေႃႈ။ ၼမ်ႉမႄႈၼမ်ႉၵႄးၼၼ်ႉ လႆယူႇသေႇသေႇၶႃႈဢေႃႈ။ သူၸဝ်ႈၶဝ်မႃးတၵ်းၵိၼ်ၵေႃႈ မၼ်းတေလႆၵႂႃႇယူႇၵူၺ်းၶႃႈ။ သူၸဝ်ႈၶဝ်ဢမ်ႇတၵ်းၵိၼ်ၵေႃႈ မၼ်းတေလႆၵႂႃႇယူႇၵူၺ်းၶႃႈ။ ၵူၺ်းၵႃႈ လူဝ်ႇသူၶဝ်ၸဝ်ႈၶဝ်လိူၵ်ႈၼၼ်ႉၵူၺ်း။ သူၸဝ်ႈၶဝ်ယူႇႁိမ်းၼမ်ႉယူႇၼၼ်ႉလႄႈ သမ်ႉႁူႉဝႃႈ တူဝ်ၸဝ်ႈၵဝ်ႇယၢၵ်ႇၼမ်ႉယူႇ ၵူၺ်းၵႃႈ ဢမ်ႇၵိၼ်ၼမ်ႉၼၼ်ႉသေလႄႈ တၢႆၵႂႃႇၼႆၸိုင် ပဵၼ်တၢင်းၽိတ်းၽႂ်ၶႃႈ။ ပဵၼ်တၢင်းၽိတ်းၼမ်ႉႁိုဝ် ပဵၼ်တၢင်းၽိတ်းၵေႃႉဢၼ်ယၢၵ်ႇၼမ်ႉၼၼ်ႉၶႃႈႁိုဝ်။ ၵွပ်ႈပိူဝ်ႈၼၼ်လႄႈ ပီႈၼွင်ႉၶဝ်ဢိူၺ်း မိူဝ်ႈဢၼ်ဢသၢၵ်ႈလိပ်းယူႇၼၼ်ႉ လိူၵ်ႈဢဝ်ဢၼ်လီသေၵမ်းၶႃႈ။ သိုပ်ႇသေယဝ်ႉ တႅမ်ႈဝႆႉၸိူင်ႉႁိုဝ်ၼႆၼႆၸိုင် ၵေႃႉဢၼ်ယုမ်ႇမၢတ်ႈၵဝ်ၼၼ်ႉသမ်ႉ မႅၼ်ႈၸွမ်းၵႃႈၼင်ႇဢၼ်ၵျၢမ်းလိၵ်ႈတႅမ်ႈဝႆႉဝႃႈ ၼမ်ႉႁွင်ႈဢၼ်ပၼ်ၼမ်ႉဢသၢၵ်ႈတင်းလၢႆ တၵ်းဢွၵ်ႇၵႃႈတီႈႁူဝ်ၸႂ်မၼ်းမႃးလႄႈ လႆၵႂႃႇယူႇဢေႃႈ ဝႃႈဝႆႉၸိူင်ႉၼင်ႇၼၼ်ၶႃႈ။ ၵေႃႉဢၼ်လိူၵ်ႈဢဝ်ၸဝ်ႈယေႇသုလႄႈ မႃးတီႈမၼ်းၸဝ်ႈၸိုင် မၼ်းၸဝ်ႈတေပၼ်ၼမ်ႉဢသၢၵ်ႈဢၼ်ဢွၵ်ႇမႃးၵႃႈၼႂ်းမၼ်းသေဢမ်ႇၵႃး ပေႃးႁဝ်းၶႃႈလႆႈႁပ်ႉၶၢမ်ႇဢဝ်ယဝ်ႉၼၼ်ႉၸိုင် ဢသၢၵ်ႈတၼ်းႁဝ်းၶႃႈၼႆႉ တေလႆႈၶိုၼ်းမိူၼ်သူၼ်ဢေႇတိၼ်ႇ ပဵၼ်ၵျွင်းပိၵ်ႈမၢၼ်ႇၽြႃးပဵၼ်ၸဝ်ႈၵႂႃႇၶႃႈဢေႃႈ။ မိူၼ်ၼင်ႇ 1 ၵေႃးရိၼ်ႇထု ဢၶၢၼ်းလူင် 3 ဢၶၢၼ်းဢွၼ်ႇ 9 ၼႆႉလၢတ်ႈဝႃႈ သူပဵၼ်သူၼ်ဢူႉယိၼ်ႇၽြႃးပဵၼ်ၸဝ်ႈဢေႃႈ။ ထႅင်ႈလၢႆးၼိုင်ႈၸမ်ႉ သူပဵၼ်တိုၵ်းၵျွင်းၽြႃးပဵၼ်ၸဝ်ႈဢေႃႈ ဝႃႈဝႆႉၸိူင်ႉၼင်ႇၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ၵေႃႉဢၼ်ယုမ်ႇမၢတ်ႈဢိင်ပိုင်ႈၸဝ်ႈယေႇသုၶရိၸ်ႈၼႆႉၸိုင် မၼ်းလႆႈၼမ်ႉဢသၢၵ်ႈတီႈၽြႃးပဵၼ်ၸဝ်ႈယဝ်ႉလႄႈ မၼ်းဢမ်ႇလူဝ်ႇသင်ႁဝ်းၶႃႈ။ ပုၼ်ႈတႃႇမၼ်းၼႆႉ တဵမ်ထူၼ်ႈသေဢမ်ႇၵႃး မၼ်းၼႆႉၸိုင် လႆႈဢၶႂၢင်ႉဢၼ်လၢႆၵႂႃႇထႅင်ႈလူးၵွၼ်ႇၶႃႈဢေႃႈ။ ၵွပ်ႈၼၼ်လႄႈ ပုၼ်ႈတႃႇဢသၢၵ်ႈတၼ်းတူဝ်သူၸဝ်ႈႁဝ်းၶႃႈၼႆႉ လႆႈတဵမ်ဝႆႉတင်းဢၼ်သိူဝ်းပျေႃႇၸႂ် တင်းဢၼ်လိူင်ႇၸႂ်တဵမ်ၸႂ် ၵွပ်ႈပိူဝ်ႈၸဝ်ႈယေႇသုၶႃႈဢေႃႈ။ ၼၼ်ႉသေဢမ်ႇၵႃး ၵႃႈတီႈႁဝ်းၶႃႈ တူၼ်ႈမႆႉဢၼ်ၽြႃးပဵၼ်ၸဝ်ႈပုၵ်ႇသွမ်ႈဝႆႉၸိူဝ်းၼၼ်ႉၵေႃႈ ပဵၼ်တၢင်းဢၼ်မၢၵ်ႇလီၶူင်းလီလႄႈ ၽႅဝ်ၶိင်ႇမႆႈၵေႃႈ မၼ်းဢမ်ႇလူဝ်ႇမႆႈၸႂ်ၶႃႈ၊ မၼ်းဢမ်ႇႁဵဝ်ႇၵႂႃႇၶႃႈ။ လႆႈထူပ်းၽေးၵေႃႈ မၼ်းဢမ်ႇၵူဝ်သင်ၶႃႈ။ ႁဵတ်းသင်လႄႈ ၼမ်ႉဢသၢၵ်ႈၸဝ်ႈယေႇသုၶရိၸ်ႈ လၢႆဝႆႉၵႃႈၼႂ်းဢသၢၵ်ႈတၼ်းမၼ်းယဝ်ႉလႄႈၶႃႈဢေႃႈ။ ၵေႃႉဢၼ်လႆႈၼမ်ႉဢသၢၵ်ႈၸဝ်ႈယေႇသုၶရိၸ်ႈၼၼ်ႉၸိုင် မၼ်းဢမ်ႇၸႂ်ႈတဵမ်ၸႂ်တဵမ်ၶေႃး လိူင်ႇၸႂ်လိူင်ႇၶေႃး ပုၼ်ႈတႃႇတူဝ်မၼ်းၶႃႈ။ မၼ်းလိူဝ်ၵႂႃႇ လူၼ်ႉၵႂႃႇ လၢႆၵႂႃႇ ပုၼ်ႈတႃႇၵူၼ်းၼမ်ၼမ်ထႅင်ႈလူးၵွၼ်ႇၶႃႈဢေႃႈ။ ၽြႃးပဵၼ်ၸဝ်ႈၵေႃႈ မီးဢလူဝ်ႇၸိူဝ်းၼႆႉလႄႈၵွၼ်ႇ ၸင်ႇၵွႆႈႁႂ်ႈၸဝ်ႈယေႇသုၶရိၸ်ႈ လူင်းမႃးၵႃႈၼႂ်းလေႃးၵႃႉၼႆႉၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵေႃႉဢၼ်ယုမ်ႇမၢတ်ႈၸဝ်ႈယေႇသုၶရိၸ်ႈၼၼ်ႉၸိုင် မၼ်းတိုၼ်းတေလႆႈလၢႆဢွၵ်ႇၼမ်ႉဢသၢၵ်ႈၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ၼမ်ႉၸဝ်ႈယေႇသုၼၼ်ႉ သိုပ်ႇသေတႅၵ်ႇပဵၼ်ၼမ်ႉၵႄးၼမ်ၼမ်လႄႈ လႆလူင်းၵႂႃႇၵူႈတီႈသေဢမ်ႇၵႃး ၵေႃႉဢၼ်ယုမ်ႇမၢတ်ႈၸဝ်ႈယေႇသု ဢၼ်ပဵၼ်သူၸဝ်ႈႁဝ်းၶႃႈၼၼ်ႉၵေႃႈ ၵွပ်ႈပိူဝ်ႈပဵၼ်လုၵ်ႈလၢင်းၽြႃးပဵၼ်ၸဝ်ႈလႄႈ တေလႆႈပဵၼ်ၵူၼ်းဢၼ်မီးမင်ႇၵလႃႇ ပဵၼ်ၵူၼ်းဢၼ်မီးဢၵျူဝ်း ပုၼ်ႈၵူၼ်းတင်းၼမ်ၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈၵႂႃႇၽႅဝ်တီႈၵူၼ်းၵေႃႉဢၼ်သူမ်ႈၸႂ်မွင်ၸႂ်ၵေႃႈ ၵွပ်ႈပိူဝ်ႈႁဝ်းၶႃႈလႄႈ ၶဝ်တေလႆႈတၢင်းဢၼ်သိူဝ်းၸႂ်ၼိမ်ၸႂ်မႃးၼၼ်ႉ ႁဝ်းၶႃႈလူဝ်ႇဢသၢၵ်ႈလိပ်းၵႂႃႇယူႇၶႃႈ။ ၶဝ်ၸိူဝ်းဢၼ်ဢမ်ႇမီးတီႈမုင်ႈမွင်းၵေႃႈ ႁႂ်ႈၶဝ်လႆႈတိုၼ်ႇတဵၼ်ႈမႃး မီးဢသၢၵ်ႈမႃး။ ၵေႃႉဢၼ်ဢမ်ႇမီးဢီႈသင် ၵွပ်ႈပိူဝ်ႈႁဝ်းၶႃႈလႄႈ ၶဝ်တေမီးတၢင်းဢၼ်လိူင်ႇၼမ်မႃးၼၼ်ႉ ႁဝ်းၶႃႈလူဝ်ႇဢသၢၵ်ႈလိပ်းၵႂႃႇယူႇၶႃႈ။ ႁဝ်းၶႃႈ ၵွပ်ႈပိူဝ်ႈႁဝ်းၶႃႈလႄႈ ႁႂ်ႈၵူၼ်းၼမ်ၼႃႇ မီးမင်ႇၵလႃႇၼၼ်ႉ ႁဝ်းၶႃႈလူဝ်ႇၶတ်းၸႂ်ယူႇၶႃႈ။ ယူႇလႆႈလႄႈ ႁဝ်းၶႃႈလူဝ်ႇတိတ်းၸပ်း ၼႂ်းၸဝ်ႈယေႇသုၶရိၸ်ႈ ၵူႈၶိင်ႇၶႃႈ ပုၼ်ႈတႃႇၼမ်ႉတေလႆၸိူဝ်းၼႆႉၼႆ။ ယူႇလႆႈလႄႈ ဢၼ်ႁဝ်းၶႃႈၵေႃႉဢၼ်ယုမ်ႇမၢတ်ႈၸဝ်ႈယေႇသုၶရိၸ်ႈ တင်းသဵင်ႈၶဝ်ဢိူၺ်း ႁဝ်းၶႃႈလူးပဵၼ်ၼမ်ႉဢၼ်လႆယူႇယဝ်ႉၶႃႈႁိုဝ်။ ၵွပ်ႈပိူဝ်ႈႁဝ်းၶႃႈလႄႈ ၵူၼ်းၼမ်ၼႃႇ လႆႈတၢင်းဢၼ်သိူဝ်းပျေႃႇၸႂ်ယဝ်ႉၶႃႈႁိုဝ်။ ပီႈၼွင်ႉၶဝ်ၶႃႈ မိူဝ်ႈလဵဝ် လေႃးၵမိူင်းၵူၼ်းႁဝ်းၶႃႈၼႆႉ ပဵၼ်တၢင်းဢၼ်မႆႈၼႃႇၼႃႇလႄႈ လူဝ်ႇၼမ်ႉၼႃႇၶႃႈယဝ်ႉ။ ဢသၢၵ်ႈတၢၼ်းၵူၼ်းႁဝ်းၶႃႈၼႆႉ မိူဝ်ႈလဵဝ်ႁဵတ်းသင်ၵေႃႈ ပဵၼ်တၢင်းဢၼ်ယၢပ်ႇၽိုတ်ႇၼႃႇတႄႉတႄႉၶႃႈ။ လူဝ်ႇၼမ်ႉဢသၢၵ်ႈၼႃႇၶႃႈဢေႃႈ။ မိူဝ်ႈလဵဝ် ပုၼ်ႈတႃႇတူဝ်ၶၼ်ႇထႃႇ ပုၼ်ႈတႃႇႁူဝ်ၸႂ် ပုၼ်ႈတႃႇဝိၺိၺ်ႇၵူၼ်းၼမ်ၼႃႇၼၼ်ႉ လူဝ်ႇၼမ်ႉဢသၢၵ်ႈၼႃႇၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈတမ်တူဝ် ဢဝ်ၼမ်ႉဢသၢၵ်ႈၸဝ်ႈယေႇသုသေယဝ်ႉ လႆပၼ် ၽႄပၼ် ၵူႈတီႈၵူႈတၢင်းသေ ႁႂ်ႈၵမ်ႇၽႃႇၼႆႉ ပေႃးႁၢင်ႈလီမႃး ၵွပ်ႈပိူဝ်ႈႁဝ်းၶႃႈၵၼ်သေၵမ်းၼႆ တူဝ်ၶႃႈၶႂ်ႈပၼ်ဢဵၼ်ပၼ်ႁႅင်း မီးၸိူဝ်ႉၼင်ႇၼႆယူႇၶႃႈ။ ႁႂ်ႈၽြႃးပဵၼ်ၸဝ်ႈ ပၼ်တၢင်းလီၵႃႈၼိူဝ်ပီႈၼွင်ႉၶဝ် ၵူႈၵေႃႉၵူႈၵူၼ်း တႃႇသေႇဢမ်ႇထၢတ်ႇသေၵမ်းလူၺ်ႈၶႃႈ။ ဢႃႇမဵၼ်ႇ။